ဢေႃႈၶႃႈ မိူဝ်ႈၼႆႉဝၼ်းလီ ႁဝ်းၶႃႈၸႃႉႁဵတ်းၶူဝ်ၶၢမ်ႈၼမ်ႉယဝ်ႉၶႃႈ။ ဝၼ်းထီႉ 28 ၼႂ်း 2 လိူၼ် ပီ 2024။ ပေႃးႁဵတ်းၼႆယဝ်ႉၵေႃႈ သႂ်ႇမၢၵ်ႇႁိၼ်ၼႂ်းမၼ်းတေပိၵ်ႉၶႃႈၼေႃႈ။ တေၵႆႇၶူဝ်ၶၢမ်ႈၼမ်ႉၼႆႉ ပီလႂ်ပီၼၼ်ႉၶႃႈ ပီလႂ်ပီၼၼ်ႉ ပေႃးၼမ်ႉယၢပ်ႇၼွင်းမႃးၵေႃႈ ၶၢမ်ႈဢဝ်ၶႃႈ။ ပေႃးၼမ်ႉၼွင်းမႃးတႄႉ ဢမ်ႇၶၢမ်ႈလႆႈၶႃႈၼေႃႈ။ ႁဵတ်းလီလီ ၵမ်းႁၢႆၸၢမ်းမိုဝ်းႁိုဝ်။ ဢိူဝ်ႈ ႁဵတ်းမၼ်းၵူၺ်း။ ႁဵတ်းလီ ႁဵတ်းလီ ၵေႃႈတွၵ်ႇၸၢမ်းမိုဝ်း ဢဝ်မႆႉဢဝ်ၼေႃႈ။ တီႈယူႇပႃၶႅဝ်ႈၶႃႈ တီႈယူႇပႃၶႅဝ်ႈ။ ၸူးၶီႈၶႅဝ်ႈၶႃႈ ၸူးၶီႈၶႅဝ်ႈ။ ၵႂႃႇသွၼ်ၵႃႈလႃႈမႃးႁဵတ်းၼႆ။ ဢဝ် ၶိုၼ်ႈၼႃႈတႄႉ။ ႁဵတ်းမႃးထိုင်မိူဝ်ႈၸူး ၽူႈပၢၼ်မွၼ်းၼေႃႈ။ ဢူဝ်းလူဝ်း။ တွၵ်ႇသွၵ်ႈၶဵမ်ဢႃႈ။ ဢၼ်ၼၼ်ႉတဵမ်ယဝ်ႉ။ ထၢမ်မႃးႁိုဝ်ၼႆႉ ဝႃႈလႃႈၽေး။ ဝႃႈလႃႈၽေးၼႆႉ သူၼႆႉ ၼႃႈ။ ဝႃႈလႃႈ လူတ်ႉမီးမီးဝႃႈ။ ၵူႈၼမ်ႇပၢတ်ႈသၢမ် ယေးႁိၼ် ၶူဝ်ၵႆႇၶၢမ်ႈၼမ်ႉပဵင်း။ ၵူႈၼမ်ႇပၢတ်ႈသွင်ယဝ်ႉယဝ်ႉ။ ၵူႈၼမ်ႇပၢတ်ႈၼိုင်ႈယဝ်ႉၶႃႈ။ သၢမ်ၵူႈ။ ၶူဝ်ၵႆႇၶၢမ်ႈၼမ်ႉပဵင်း တီႈမူႇဝၢၼ်ႈၸွမ်ၸဵင် မိူင်းပူၼ်ႉၼႃႇၶႃႈ၊ တီႈဝဵင်းမိူင်းပဵင်း တီႈတွၼ်ႈၵဵင်းတုင် မိူင်းတႆးပွတ်းဢွၵ်ႇၶူင်း။ တူၺ်းလီ ၵၢၼ်ၸပ်းၶႃၼႃႇ၊ ၶူဝ်ၽၢတ်ႇၸပ်းၶႃတူၺ်းလီၼႃႇ၊ ၼႃႇလူးၼႃႇ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ လၢၵ်ႇလၢၼ်ႇ လၢၵ်ႇလၢၼ်ႇ မႂ်ႇသုင် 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 လႅၼ်ႈၶိုၼ်ႈ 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 ထူဝ်းတၢင်းၼႃႈ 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 လႅၼ်ႈတၢင်းၼႃႈ မႂ်ႇသုင် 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 ဢူဝ်း လႄႈ ပုတ်ႉထူဝ်း မႂ်ႇသုင် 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 မႂ်ႇသုင်။ ထူဝ်းမႃး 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 ထူဝ်း ဢူဝ်း ၼမ်ၼႃႇဢိူဝ်ႈ တႃႇပူႇလူႇ တႃႇပူႇလူႇ ၵႃႈႁိုဝ် ၵမ်းလႅပ်ႈ ၵမ်းလႅပ်ႈ ၵမ်းလႅပ်ႈၶႃႈ ၵမ်းလႅပ်ႈၶႃႈ။ တၢင်းၼႃႈၼႆႉ ၽႅဝ်လႂ် ၸပ်းဢဝ်ၼေႃႈ။ မေႃၼႃႈ လုၵ်ႉၶိုၼ်ႈၵွၼ်ႇ ၸၵ်းၶိုၼ်ႈ မၼ်းငၢႆႈငၢႆႈ တေၵႂႃႇဝႆႉၼႆ ၼေႃႈ။ ၸပ်းပုၼ်ႉ ၸပ်းပူႇရီႇၼႆႉ မႂ်ႇသုင် မႂ်ႇသုင် မႂ်ႇသုင်ၶႃႈ။ မႂ်ႇသုင်ၶႃႈ ထၢၵ်ႈ မႂ်ႇသုင်ၶႃႈ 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 ပၢႆႉပၢႆႉလႄႈ ပၢႆႉပၢႆႉလႄႈ ပၢႆႉပၢႆႉ။